မႂ်ႇသုင်ၶႃႈ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ မႅၼ်ႈယၢမ်းၼႂ်းဝၼ်းလိူၼ် 7 မႂ်ႇ 7 ၶမ်ႈၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆး ၶၢဝ်ႇငၢဝ်း လၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉလုၵ်း တီႈၸႄႈဝဵင်းလႃႈသဵဝ်ႈၼႆၶႃႈဢေႃႈ။ တပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းၵူဝ်းၵၢင်ႉ MNDAA ၶဝ် ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉလုၵ်း ဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ လႆႈႁူႉၸွမ်းၵူၼ်းပိုၼ်ႉတီႈၼင်ႇၼႆၶႃႈဢေႃႈ။ ပၢင်တိုၵ်းၼႆႉ ပဵၼ်မႃးၼႂ်းဝၼ်းထီႉ 1 လိူၼ်ထူၼ်ႈ 6 ၶၢဝ်းယၢမ်းဝၢႆးဝၼ်း 2 မူင်း သဵင်ၵွင်ႈဢွၼ်ႇ ၵွင်ႈလူင် ပေႃးပၼ်းၵႂႃႇမူတ်း။ သိုပ်ႇလၢတ်ႈဝႃႈ မၢၼ်ႇမႅၼ်ႈတႄႉယူႇၶႃႈ ပဵၼ်ပၢင်တိုၵ်းၵၼ်ဝႃႈၼၼ်။ ၶဝ်ၸႂ်ႉၵွင်ႈၵူႈသႅၼ်းသႅၼ်းယဝ်ႉၶႃႈ ၸဵမ်ၵွင်ႈဢွၼ်ႇၵွင်ႈလူင် ပဵၼ်တေႃႇထိုင်ၶၢဝ်းယၢမ်းၵၢင်ၶမ်ႈၼၼ်ႉၶႃႈဢေႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 6 ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ သွင်ၽၢႆႇငူပ်ႉငီႉၵၼ်ဢမ်ႇလႆႈလႄႈ ၸင်ႇလႆႈပဵၼ်မႃးပၢင်တိုၵ်း သိုပ်ႇလၢတ်ႈၼင်ႇၼႆ။ ၶဝ်ၶႂ်ႈပဵၼ်ပၢင်တိုၵ်း ၸဵမ်မိူဝ်ႈၵၢင်ၼႂ်ၼၼ်ႉယဝ်ႉၶႃႈ။ ၶဝ်ငူပ်ႉငီႉၵၼ် ၶၢဝ်းယၢမ်း 9 မူင်းၼၼ်ႉ လႆႈယဝ်ႉဢေႃႈ။ ႁဵတ်းႁိုဝ်ႁဵတ်းႁႃၵေႃႈ ဢမ်ႇႁူႉၶႃႈလႄႈ ၶိုၼ်းပဵၼ်ပၢင်တိုၵ်းၵၼ်ၵႂႃႇသေယဝ်ႉၶႃႈ ယၢမ်းၼႆႉ သိုပ်ႇလၢတ်ႈၼင်ႇၼႆ။ ပူၼ်ႉမႃးႁၢင်လိူၼ်ထူၼ်ႈ 4 ယွၼ်ႉပၼ်ႁႃဢၼ်ၵိူတ်ႇၶိုၼ်ႈ ၼႂ်းၵႄႈသိုၵ်းသွင်ၸုမ်းၼႆႉသေ လႆႈငူပ်ႉငီႉၵၼ်ဢမ်ႇဢွင်ႇမၢၼ်လႄႈ သွင်ၽၢႆႇထႅမ်ႁႅင်းသိုၵ်း ၸူးတပ်ႉၽႂ်တပ်ႉမၼ်း။ ပူၼ်ႉမႃးဝၼ်းထီႉ 28 ဝၼ်းထီႉ 29 လိူၼ်ထူၼ်ႈ 4 ၼႆႉၵေႃႈ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ် ပႅတ်ႇတီႈ တီႈဝၢၼ်ႈႁၢင်ၼႃး ဝၢၼ်ႈၼမ်ႉမႃႉ ဢၼ်မီးၼႂ်းၵႄႈဝဵင်းလႃႈသဵဝ်ႈ သီႇပွၵ်ႈ။ ဢၼ်သွင်ၽၢႆႇပိုတ်းယိုဝ်းတုမ်ႉတွပ်ႇၵၼ်ၼႆႉ မီးၵႂႃႇ 24 ပွၵ်ႈ မၢတ်ႇၸဵပ်းၼင်ႇၵၼ်တင်းသွင်ၽၢႆႇ။ ဝၢႆးၽႅၼ်ၵၢၼ် 1027 မႃးၼႆႉ သိုၵ်းၸၢဝ်းၶိူဝ်းၼႂ်းမိူင်းတႆး ပဵၼ်ပၢင်တိုၵ်းၵၼ်မႃး ႁိမ်ၼႃႈလိၼ်ၵၼ်မႃး ၶိူဝ်းၶိူဝ်းယႂ်းယႂ်း ပေႃးဢမ်ႇထၢတ်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၼႂ်းၸိုင်ႈတႆးပွတ်းႁွင်ႇၼႆႉၶႃႈၼေႃႈ သိုၵ်းၶၢင် KIA လႄႈ သိုၵ်းလွႆ TNLA ၵေႃႈ မီးပၼ်ႁႃလွင်ႈၼႃႈလိၼ်ၵၼ်သေ သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉၵေႃႈ ပဵၼ်ပၼ်ႁႃလွင်ႈၼႃႈလိၼ်ၼင်ႇၵၼ်ၼႆၶႃႈဢေႃႈ။ လိူဝ်သေၼႆႉၵေႃႈ ဢမ်ႇၵႃး ၸဝ်ႈၼႃႈတီႈပလိၵ်ႈထႆးၶဝ် တီႉလႆႈၵွင်ႈပွတ်း 25 လဝ်း တီႈၶူဝ်မႄႈသၢႆ ဢၼ်တေသူင်ႇၸူးမိူင်းႁူမ်ႈတုမ်ဝႃႈၼႆ။ တီႈၵဵတ်ႉလၢၼ်ႇၵဵပ်းၶွၼ်ႇမႄႈသၢႆ ၽင်ႇထႆးၼၼ်ႉ လႆႈၵူတ်ႇထတ်းႁၼ် လူတ်ႉၵႃးသၢမ်လေႃႉ ဢၼ်ၸႅၼ်ႇထႅဝ်လမ်းၼိုင်ႈ တေဢၢၼ်းၶၢမ်ႈၸူးၽင်ႇတႃႈၶီႈလဵၵ်းၼၼ်ႉ တီႉၺွပ်းလႆႈပႃးၵွင်ႈပွတ်းတႃႇ 25 လဝ်း ဢၼ်မူၵ်းဝႆႉၼႂ်းၽိူင်းၼႆယဝ်ႉ။ ဝၼ်းထီႉ 31 လိူၼ်ထူၼ်ႈ 5 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶိုင်ႈ လႆႈၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းမၢၼ်ႈသွင်ၵေႃႉ ဢႃႇယု 34 ပီ လႄႈ ဢႃႇယု 35 ပီ ဢၼ်မႃးၸွမ်းၼႂ်းလူတ်ႉသၢမ်လေႃႉၼၼ်ႉ ဢၼ်တေႃႉၵွင်ႈပွတ်းမႃးၼႆယဝ်ႉ။ ၸွမ်းၼင်ႇၵူၼ်းဢၼ်ထုၵ်ႇတီႉၺွပ်းၼၼ်ႉ လၢတ်ႈၼႄတႄႉၵေႃႈ ယွၼ်ႉဝႃႈ ၸမ်ထိုင်ၶၢဝ်းပိၵ်ႉဢိုတ်းၶူဝ်ယဝ်ႉလႄႈ ၽွင်းမိူဝ်ႈၶဝ်ႁေႃႈမႃးဝႆးဝႆးၼၼ်ႉ မီးၵူၼ်းၵေႃႉၼိုင်ႈမႃးႁႄႉလူတ်ႉၶဝ်သေ ၸႂ်ႉဢဝ်မတ်ႉၽိူင်းၼၼ်ႉ သူင်ႇပၼ်ၽင်ႇတႃႈၶီႈလဵၵ်း လူၺ်ႈၵႃႈၸၢင်ႈ 400 ဝၢတ်ႇ။ ၸမ်ထိုင်ၶိင်ႇပိၵ်ႉၶူဝ်လႄႈ ၶဝ်ၵေႃႈဢမ်ႇလႆႈၸႅတ်ႈတူၺ်းလီလီဝႃႈ မၼ်းပဵၼ်ၶူဝ်းသင်ဝႃႈၼႆ။ ၵူၼ်းၶပ်းလူတ်ႉသၢမ်လေႃႉလႄႈ ၵူၼ်းဢၼ်ၼင်ႈမႃးၸွမ်းၼၼ်ႉၵေႃႈ ၸဝ်ႈၼႃႈတီႈပလိၵ်ႈၽၢႆႇမႄႈသၢႆၶဝ် ဢဝ်လိူင်ႈလၢဝ်းၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးၼၼ်ႉၼႆၶႃႈဢေႃႈ။ ၵွင်ႈပွတ်းဢၼ်တီႉၺွပ်းလႆႈပွၵ်ႈၼႆႉတႄႉၵေႃႈ တေပဵၼ်ၵွင်ႈပႅင်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးထုၼ်ႇႁဵတ်းမိူၼ်ၵွင်ႈတႄႉၼၼ်ႉသေ သူင်ႇမိူဝ်းၶၢႆၼႆၶႃႈဢေႃႈ။ လိူဝ်သေၼႆႉၵေႃႈ ဢမ်ႇၵႃးၶႃႈၼေႃႈ ၼမ်ႉၼွင်းလုပ်ႇထူမ်ႈၼႂ်းပိုၼ်ႉတီႈမိူင်းၶၢင် ထူမ်ႈပႃးႁိူၼ်းယေးၵူၼ်းမိူင်းတင်းၼမ်ၼႆၶႃႈ။ ၼမ်ႉၼွင်းလုပ်ႇထူမ်ႈၼႂ်းပွၵ်ႉၼႂ်းယွမ်ႇ ၼႃႈလိၼ်တႅမ်ႇ ဢၼ်မီးတီႈဝဵင်းမိတ်ႉၵျီးၼႃး မိူင်းၶၢင်သေ ၵူၼ်းပိုၼ်ႉတီႈလႆႈပၢႆႈၽေးၼမ်ႉ ႁႃတီႈယူႇတၼ်းသဝ်း တီႈလွတ်ႈၽေးဝႆႉ ႁင်းၽႂ်မၼ်းၼႆ ၽူႈမီးပုၼ်ႈၽွၼ်းၼႂ်းၸုမ်းၸွႆႈထႅမ် မဵဝ်းသိတ်ႉတိတ်ႉ လၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 တႄႇၶၢဝ်းယၢမ်းႁူဝ်ၶမ်ႈ 5 မူင်းၼႆႉ မႄႈၼမ်ႉၵဵဝ်ၼွင်းထူမ်ႈၶဝ်ႈထိုင်ၸွမ်းပွတ်းၼႃႈလိၼ်တႅမ်ႇ ၼႂ်းဝဵင်းမိတ်ႉၵျီးၼႃး မိူၼ်ၸိူင်ႉၼင်ႇ ပွၵ်ႉလမ်ႇပူႇ၊ ပွၵ်ႉၵႅတ်ႉပွင်ႇၶျုၼ်ႇ၊ ပွၵ်ႉလႄႇၵူင်း၊ ပွၵ်ႉငိင်းဢေး လႄႈ ဢွင်ႇတႃႉတႃႉ ၸိူဝ်းၼႆႉ ၵူၼ်းမိူင်းလႆႈပၢႆႈႁႃတီႈလွတ်ႈၽေး ႁင်းၽႂ်မၼ်း။ ၽူႈမီးပုၼ်ႈၽွၼ်းၼႂ်းၸုမ်းၸွႆႈထႅမ် မဵဝ်းသိတ်ႉတိတ်ႉ လၢတ်ႈဝႃႈ ၼမ်ႉၼွင်းၶိုၼ်ႈမႃးၶႃႈဢေႃႈ။ တီႈၼိုင်ႈလႄႈတီႈၼိုင်ႈ ၶၢဝ်းယၢမ်းၼမ်ႉၶိုၼ်ႈၼႆႉ တေဢမ်ႇမိူၼ်ၵၼ်ၶႃႈ။ ၸုမ်းႁဝ်းၶႃႈတႄႉၵေႃႈ တူင်ႉၼိုင်ၸွႆႈထႅမ်ဝႆႉယူႇၶႃႈ။ ဢမ်ႇမီးလွင်ႈတုမ်ႉတိူဝ်ႉသင်ၼင်ႇၵဝ်ႇ လႆႈၸွႆႈၵူၼ်းဝၢၼ်ႈ ပၢႆႈႁႃတီႈလွတ်ႈၽေးဝႆႉယူႇဢေႃႈ။ ၼမ်ႉၶိုၼ်ႈၵႅမ်လႄႈ လႆႈဢဝ်ပႃးႁိူဝ်းၸၢၵ်ႈသေ ဝႃႈၼႆ။ ပွၵ်ႉယွမ်ႇဢၼ်ၼမ်ႉထူမ်ႈဝႆႉၼၼ်ႉ ၸုမ်းၸွႆႈထႅမ်ၵူႈတီႈတီႈ ပႃးၸဵမ်ၽၢႆႇၶႄၽႆးၶဝ် ပႂ်ႉတူၺ်းၸွမ်းၼင်ႇၶိုတ်းၶိုတ်းၸမ်ၸမ်ဝႆႉယူႇၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၽၢႆႇၾိင်ႈၾႃႉရႃႇသီႇ ၶၢဝ်ႇငၢဝ်းၽူၼ်လူမ်း ပႃႈတႂ်ႈသိုၵ်းမၢၼ်ႈတႄႉ ပိုၼ်ၽၢဝ်ႇဝႃႈ ၼမ်ႉၵဵဝ်ၼွင်းထူမ်ႈ တီႈဝဵင်းမိတ်ႉၵျီးၼႃး ထိုင်ငဝ်းလၢႆးလီလႆႈမႆႈၸႂ် မၢႆ 1200 ဝႃႈၼႆသေတႃႉ ယၢမ်းလဵဝ်တႄႉၵေႃႈ ၼမ်ႉၼွင်းၼႆႉ ၶိုၼ်ႈထိုင် 1083 မီႇတႃႇ ဝႃႈၼႆသေတႃႉ တေႃႇထိုင်ၼႂ်းဝၼ်းထီႉ 1 လိူၼ်ထူၼ်ႈ 6 ၼႆႉ လွမ်ၵူဝ်ၼမ်ႉၼွင်းထိုင် မိၵ်ႈမၢႆငဝ်းလၢႆး လီလႆႈမႆႈၸႂ် ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းမိူင်းၶၢင်တွၼ်ႈၼိူဝ်ၼၼ်ႉၵေႃႈ ယွၼ်ႉၽူၼ်တူၵ်းႁႅင်းလႄႈ မႄႈၼမ်ႉမေႇၶႃႉ ၼွင်းယိင်ႈထိုင်ၽင်ႇသေ ၼွင်းထူမ်ႈပႃးႁိူၼ်းယေးၵူၼ်းမိူင်း ဢၼ်လႆလွင်ႈၸွမ်းၼမ်ႉၵေႃႈမီးၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ တီႈၶီႇၽုၺ်ႇၼႆႉတႄႉၵေႃႈ ႁိူၼ်းဢၼ်ၸမ်ၽင်ႇၼမ်ႉၼၼ်ႉ ၼမ်ႉထူမ်ႈပႅတ်ႈမူတ်းယဝ်ႉၶႃႈ။ ၶူဝ်ၶီႇၽုၺ်ႇၵေႃႈၸူမ်ဢေႃႈ။ ယၢမ်းလဵဝ်တႄႉ ၼမ်ႉယွမ်းလူင်းဢိတ်းၼိုင်ႈယဝ်ႉၶႃႈ။ ႁဝ်းၶႃႈၵေႃႈ ဢွၼ်ၵၼ်ပၢႆႈႁႃတီႈသုင်ဝႆႉ ၶၢဝ်းယၢမ်းၼႆႉ ဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈၵေႃႈလၢတ်ႈဝႃႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 ၼႆႉ ၼမ်ႉမေႇၶႃႉၵိုင်ႉၵၢင်ႉၼွင်းလႄႈ လႆႈလုၵ်ႉထူမ်ႈၵႂႃႇၸွမ်းၼႃႈလိၼ်တႅမ်ႇၼၼ်ႉသေ ထိုင်မႃးဝၼ်းထီႉ 1 လိူၼ်ထူၼ်ႈ 6 ၶၢဝ်းယၢမ်းၵၢင်ၼႂ် ၼမ်ႉလူင်းၶိုၼ်းယဝ်ႉသေတႃႉ ယွၼ်ႉပၢင်သဝ်းၵူၼ်းပၢႆႈၽေး လႆႈလွင်ႈၵႂႃႇၸွမ်းတင်းၼမ်လႄႈ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၶိူင်ႈၸႂ်ႉၶူဝ်းတိုဝ်း ဝႃႈၼႆ။ သိုပ်ႇလၢတ်ႈဝႃႈ မိူဝ်ႈၵူႈပွၵ်ႈ ၵူၼ်းထဝ်ႈၶဝ် ယၢမ်ႈလၢတ်ႈဝႃႈ 10 ပီ ၼမ်ႉၸင်ႇၼွင်းၼိုင်ႈပွၵ်ႈၶႃႈဝႃႈ။ ၽိူဝ်ႇထိုင်ပၢၼ်ႁဝ်းၼႆႉမႃး ၶႂ်ႈဝႃႈၼွင်းၵူႈပီယဝ်ႉၶႃႈ။ ပွင်ႇဝႃႈ ထိူၼ်ႇပႃႇ တူၼ်ႈမႆႉတူၼ်ႈတွၵ်ႇႁဝ်းဢမ်ႇမီး ဢွၼ်ၵၼ်ယႃႉလူႉလႄႈ ၽေးသၽႃႇဝ ၸင်ႇလႆႈပဵၼ်မႃးၵူႈမဵဝ်း။ တႄႇဝၼ်းထီႉ 23 လိူၼ်ထူၼ်ႈ 5 ၼႆႉမႃး ၽူၼ်တူၵ်းႁႃယႂ်ႇ ပွတ်းၼိူဝ်မိူင်းၶၢင်လႄႈ မႄႈၼမ်ႉဢၢင်ႇမႂ်ႇၶႃႉ ဢမ်ႇၼၼ်ၵေႃႈ မေႇၶႃႉ တင်းမႃႇလိၶႃႉ မႄႈၼမ်ႉမိူဝ်းၶႃႉ မၢဝ်ႇလီၶႃႉ လႆႈၼွင်းၶိုၼ်ႈလိူဝ်ႁႅင်းၵူႈပီ။ မႄႈၼမ်ႉၵဵဝ်ႇၵေႃႈၶိုၼ်ႈလႄႈ ၵူၼ်းမိူင်းယူႇၸွမ်းၽင်ႇၼမ်ႉၼၼ်ႉၵေႃႈ ႁႂ်ႈဢွၼ်ၵၼ်ၽၢင်ႉသတိၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈၼမ်ႉထူမ်ႈ တီႈတၢင်းမိူင်းၶၢင်ၼႆၶႃႈၼေႃႈ။ ႁိူၼ်းယေးၵူၼ်းမိူင်း သမ်ႉပေႃးလူႉလႅဝ်ၵႂႃႇတင်းၼမ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်းၼႆႉၵေႃႈ လႆႈႁပ်ႉႁူႉၸွမ်းၶၢဝ်ႇငၢဝ်း တီႈၼႂ်းမိူင်းၶၢင် ဢွၵ်ႇၶၢဝ်ႇဝႆႉ မီးၸိူင်ႉၼင်ႇၼႆၼႆၶႃႈဢေႃႈ။ လိူဝ်သေၼႆႉၵေႃႈ ဢမ်ႇၵႃးၶႃႈၼေႃႈ သိုၵ်းမၢၼ်ႈ ဢွၵ်ႇလိၵ်ႈၸီႉသင်ႇ တီႉၺွပ်းလူတ်ႉၵႃး မီးဝႆႉတီႈတႃႈၶီႈလဵၵ်းလႄႈ မိူင်းၽႅၵ်ႈၼႆၶႃႈဢေႃႈ။ ၸုမ်းပလိၵ်ႈ ၸႄႈဝဵင်းတႃႈၶီႈလဵၵ်း ဢွၵ်ႇလိၵ်ႈၸီႉသင်ႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ၼႆႉဝႃႈ ႁႂ်ႈတီႉၺွပ်းလူတ်ႉၵႃး ဢမ်ႇမီးဝႂ်လၢႆႇသႅၼ်ႇ တီႈဝဵင်းတႃႈၶီႈလဵၵ်းလႄႈ မိူင်းၽႅၵ်ႈ ၼႂ်းၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်းၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ဢွၵ်ႇမႃးၼႂ်းဝၼ်းထီႉ 30 လိူၼ်ထူၼ်ႈ 5 ၼႆႉဝႃႈ ၸုမ်းပလိၵ်ႈလႄႈ လုမ်းၸႄႈတွၼ်ႈတႃႈၶီႈလဵၵ်း ႁွင်ႈၵၢၼ်ၽၢႆႇၵဵဝ်ႇၶွင်ႈ တေႁူမ်ႈၵၼ်သေ တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ် ၸွမ်းသဵၼ်ႈတၢင်းၵူၼ်းပႆလႄႈ ၸွမ်းသျူဝ်းရုမ်း ႁွင်ႈၶၢႆလူတ်ႉၵႃး ၶၢဝ်းယၢမ်းတၢမ်းၶမ်ႈ 4 မူင်း ၵူႈမိူဝ်ႈၵူႈဝၼ်းသေ တေတၢင်ႇၼႄၶႅပ်းႁၢင်ႈလၵ်းထၢၼ်မၼ်း ၵႂႃႇၸွမ်းၼႆၶႃႈဢေႃႈ။ ဢိၵ်ႇပႃး လၢႆလၢႆဝဵင်း ပႃးၸဵမ်ဝဵင်းတႃႈၶီႈလဵၵ်းၸိူဝ်းၼႆႉ ယွၼ်ႉပလိၵ်ႈမၢၼ်ႈ တေတီႉၺွပ်းလူတ်ႉၵႃး ဢမ်ႇမီးဝႂ်လႄႈ ၵူၼ်းသမ်ႉပေႃးဢေႇမၢင်ၵႂႃႇ ဢမ်ႇမီးၵူၼ်းၵႂႃႇမႃး ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းပိုၼ်ႉတီႈ မၢၵ်ႇၵႃႇႁူဝ်ၶမ်း ၵေႃႉၼိုင်ႈၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ယၢမ်းလဵဝ်တႄႉၵေႃႈ ဢမ်ႇပေႃးမီးလူတ်ႉၵႃးသင်ယဝ်ႉၶႃႈ။ တၢင်းပွတ်းႁူင်းၸၢၵ်ႈပုၼ်ႉၵေႃႈ ဢမ်ႇပေႃးမီးသင်ယဝ်ႉ။ ၸႂ်ႈတႄႉႁိုဝ် ဢမ်ႇၸႂ်ႈ ဢမ်ႇႁူႉၶဝ်ၶႃႈ။ ၶဝ်တေမႃးၺွပ်းၶႃႈဝႃႈ။ မိူဝ်ႈၼၼ်ႉၵေႃႈ ပလိၵ်ႈၵဵင်းတုင်ၵေႃႈ မႃးၺွပ်းၼၼ်ႉၶႃႈၼႃႇ။ ပွတ်းတၢင်းမိူင်းသႃႇၸိူဝ်းၼႆႉၵေႃႈ ငိၼ်းၶၢဝ်ႇဝႃႈ တေၺွပ်းပႃးလူတ်ႉၵႃး ဢမ်ႇမီးဝႂ်လႄႈ ၵူၼ်းပိုၼ်ႉတီႈ ဢွၼ်ၵၼ် ဢမ်ႇႁတ်းထုၵ်ႇလူတ်ႉၵႃးဢွၵ်ႇႁိူၼ်း။ ၼႂ်းပၢင်ၵုမ် ၼႂ်းဝၼ်းထီႉ 29 လိူၼ်ထူၼ်ႈ 5 ၼႆႉၵေႃႈ ၸီႉသင်ႇဝႃႈ ၼွၵ်ႈလိူဝ်သေ ႁွင်ႈၵၢၼ်သိုၵ်း ႁွင်ႈၵၢၼ်ပလိၵ်ႈလႄႈ ႁွင်ႈၵၢၼ်ဢၼ်ၵဵဝ်ႇၶွင်ႈ ၽူႈမီးၸၼ်ႉၽၢႆႇၸီႉသင်ႇၶဝ်ၸိူဝ်းၼႆႉၵူၺ်း လိူဝ်သေၼၼ်ႉတႄႉၵေႃႈ တေလႆႈတီႉၺွပ်းမူတ်းမူတ်း ၸီႉသင်ႇဝႆႉၼင်ႇၼႆ။ ၵႃးၵူၼ်းမိူင်း ဢၼ်ဢမ်ႇမီးဝႂ်သင်ၼၼ်ႉ သမ်ႉတေထုၵ်ႇတီႉၺွပ်းၵႂႃႇပႅတ်ႈတင်းပိုၵ်း တႄႉတႄႉသေ ဢမ်ႇပၼ်ၶႂၢင်ႉၶိုၼ်းထုတ်ႇၶိုၼ်းၵူၺ်းဢမ်ႇၵႃး သင်လႅၼ်ႈပၢႆႈသေ တီႉၺွပ်းလႆႈပႃးသမ်ႉ တေထုၵ်ႇၺႃးတၢမ်ႇတူၵ်းၶွၵ်ႈသေ သင်ၸမ်ပဵၼ်သမ်ႉ တေၶဝ်ႈၵူတ်ႇထတ်းပႃး ၸွမ်းၼႂ်းပွၵ်ႉၼႂ်းယွမ်ႈ တီႈလၢင်ႉလူတ်ႉၵႃးလႄႈ တီႈႁွင်ႈမီးလူတ်ႉၵႃး ၸိူဝ်းၼႆႉ မီးၶႂၢင်ႉၵူတ်ႇထတ်း ယိုတ်းၵုမ်းၵမ်ပႃးၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈဝဵင်းတူၼ်ႈတီးၼႆႉၵေႃႈ မီးၶၢဝ်ႇမႃးဝႃႈ သိုၵ်းမၢၼ်ႈၶဝ် တေတီႉၺွပ်းၵႃး ဢၼ်ဢမ်ႇမီးဝႂ်လၢႆႇသႅၼ်ႇလႄႈ တီႉၺွပ်းၵူၼ်းႁဵတ်းဢွၵ်ႇမိၵ်ႈမၢႆလူတ်ႉၵႃး ဢၼ်ပွမ်ထႅင်ႈလူးၵွၼ်ႇၼႆၶႃႈဢေႃႈ။ ၼၢင်းယိင်းၵူၼ်းတူၼ်ႈတီးၵေႃႉၼိုင်ႈလၢတ်ႈဝႃႈ ၶဝ်တေတီႉတီႈတၢင်းလဵပ်ႈဝဵင်းတူၼ်ႈတီး တၢင်း အထက 4 ပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၵႃး ၸိူဝ်းဢမ်ႇမီးဝႂ်လၢႆႇသႅၼ်ႇ။ ၵူႈပွၵ်ႈတႄႉ ၶဝ်ၵူတ်ႇထတ်းလူတ်ႉၵႃးၵူၺ်း တႄႇမိူဝ်ႈဝႃးတႄႉၵေႃႈ တီႉၺွပ်းပႃးၵႃးယဝ်ႉဝႃႈၼႆ။ ဝၢႆးလင် သိုၵ်းမၢၼ်ႈမိၼ်းဢွင်ႇလၢႆႇ ႁဵတ်းပၢင်ၵုမ်တီႈၼေႇပျီႇတေႃႇ ၼႂ်းဝၼ်းထီႉ 20 ၼႆႉ မၼ်းၸီႉသင်ႇလၢတ်ႈဝႃႈ တေၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇတၢင်ႇဝႆႉမၢႆၾၢင်လၢႆႇသႅၼ်ႇသေ တီႉၺွပ်းဢဝ်လိူင်ႈဢမ်ႇၵႃး ၸီႉသင်ႇလၢတ်ႈပႃး တေတီႉၺွပ်းပႃး ၵူၼ်းၸိူဝ်းႁပ်ႉႁဵတ်းပၼ်ဝႂ်လူတ်ႉၵႃးလၢႆႇသႅၼ်ႇ ဢၼ်ပွမ်ၸိူဝ်းၼႆႉၼႆၶႃႈဢေႃႈ။ ၼႂ်းဝၼ်းထီႉ 27 ပူၼ်ႉမႃးၵေႃႈ သိုၵ်းမၢၼ်ႈတီႉၺွပ်း ႁူင်းႁဵတ်းမၢႆလူတ်ႉၵႃးဢၼ်ပွမ် ဝဵင်းဢေးသႃႇယႃႇလႄႈ သူၺ်ႇၺွင်ႇ ၼႂ်းၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း မိူၼ်ၵၼ်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈၵေႃႈလၢတ်ႈဝႃႈ ပေႃးသိုဝ်ႉလူတ်ႉၵႃး 50 သႅၼ် ပေႃးပႃးလၢႆႇသႅၼ်ႇ 100 သႅၼ် ပေႃးပဵၼ်ၵႃးဢၼ်လႆႈသိုဝ်ႉ 2000 သႅၼ်ၼၼ်ႉ လႆႈသိုဝ်ႉ 6000 သႅၼ်ၸိူဝ်းၼႆႉ ပေႃးၵႂႃႇႁႃတၢင်ႇလၢႆႇသႅၼ်ႇ တီႈလုမ်းဢၼ်ႁဵတ်းပၼ်လၢႆႇသႅၼ်ႇၼၼ်ႉၵေႃႈ ၶဝ်ဢမ်ႇႁဵတ်းပၼ်ၼင်ႇၵဝ်ႇ။ လူတ်ႉၵႃးဢၼ်ပႃးဝႂ်လၢႆႇသႅၼ်ႇၼၼ်ႉ ၵူၼ်းမိူင်းၽႂ်ၵေႃႈ ဢမ်ႇမီးငိုၼ်းသိုဝ်ႉၶီႇ တႃႇယူႇတႃႇၵိၼ်ၵူၺ်းၵေႃႈ ပေႃးၵိၼ်းၸႂ်ၼႃႇယဝ်ႉဝႃႈၼႆ။ ပေႃးၶႂ်ႈၵူၼ်းမိူင်းပိုၼ်ႉတီႈ ၶီႇလူတ်ႉၵႃးဢၼ်မီးဝႂ်လၢႆႇသႅၼ်ႇၵေႃႈ ၽူႈမီးပုၼ်ႈၽွၼ်းၶဝ် ထုၵ်ႇလီႁဵတ်းပၼ်ဝႂ်လၢႆႇသႅၼ်ႇ လူၺ်ႈၵႃႈၶၼ်ထုၵ်ႇ ႁႂ်ႈၵူၼ်းမိူင်းပွင်ပဵၼ်လႆႈ ၵူၼ်းမိူင်းလၢတ်ႈၼင်ႇၼႆၶႃႈဢေႃႈ။ တင်ႈတႄႇသိုၵ်းမၢၼ်ႈ ၸီႉသင်ႇႁႂ်ႈၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇလႆႈတၢင်ႇမၢႆၾၢင်လၢႆႇသႅၼ်ႇဝႆႉၸိူဝ်းၼၼ်ႉ ၶႃႈႁၢပ်ႇၵၢၼ်ၶုၼ်ၽၢႆႇၵဵဝ်ႇၶွင်ႈ လိုပ်ႈလမ်းတီႉၺွပ်းလူတ်ႉၵႃးသေ ၸႂ်ႉငိုၼ်းထုတ်ႇဢဝ် ၼိုင်ႈလမ်းၼႆႉ 80000 ထိုင် 100,000 ပျႃး။ ၼႂ်းဝၼ်းထီႉ 22 လိူၼ်ထူၼ်ႈ 5 ဝၼ်းလဵဝ်ၵူၺ်း တီႈဝဵင်းတူၼ်ႈတီး တီႉၺွပ်းဝႆႉလူတ်ႉၵႃး ဢမ်ႇယွမ်း 100 လမ်းၼႆၶႃႈဢေႃႈ။ လႆႈႁပ်ႉႁူႉၸွမ်း သိုဝ်ႇၶၢဝ်ႇမႄႈၶွင်လႄႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈ သျၢၼ်းၼိဝ်း ဢွၵ်ႇၶၢဝ်ႇဝႆႉ မီးၸိူင်ႉၼင်ႇၼႆၼႆၶႃႈ။ လုၵ်ႉတီႈၼႆႈသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဝဵင်းသႅၼ်ဝီ ဢၼ်သိုၵ်းၵူဝ်းၵၢင်ႉၶဝ်ၵုမ်းၵမ်ဝႆႉၼၼ်ႉ မီးပေႃႈလဵင်ႉၶႄႇၶဝ် ၶဝ်ႈမႃးယူႇသဝ်းတင်းၼမ်ၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈဢိင်မႃးတီႈသိုဝ်ႇၶၢဝ်ႇငဝ်းႁၢင်ႈသဵင်တႆး ဢမ်ႇၼၼ်ၵေႃႈ တႆးထီႇဝီႇဢွၼ်ႇလၢႆးၼႆၶႃႈၼေႃႈ။ ဝၢႆးသေမိူင်းၶႄႇၶဝ်ငူပ်ႉငီႉပၼ်ယဝ်ႉသေ လွင်ႈသိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၵႂႃႇၵေႃႈ ယဵၼ်ၵႂႃႇသေ ပဵၼ်မႃးဢွင်ႈတီႈပေႃႈလဵင်ႉလဝ်းပၢၼ်းၶႄႇၶဝ် ၶဝ်ႈမႃးယူႇသဝ်းႁဵတ်းၵၢၼ်ပၢႆးမၢၵ်ႈမီးဝႆႉတင်းၼမ်ၼႆၶႃႈဢေႃႈ။ ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼႆႉ မီးဝႆႉၼိူဝ်သဵၼ်ႈတၢင်းၶူင်းၵၢၼ်ၶွင်မိူင်းၶႄႇ ဢၼ်တေသိုပ်ႇပၼ် မိူင်းဢၼ်မီးၸဵင်ႇၸၢၼ်းဝၼ်းဢွၵ်ႇ တူၼီးသျႃးသေ ပဵၼ်သဵၼ်ႈတၢင်းလမ်ႇလွင်ႈ တႃႇၵၢၼ်ၵႃႉၶၢႆလႅၼ်လိၼ်မိူင်းၶႄႇၶဝ်။ ၽွင်းၽႅၼ်ၵၢၼ် 1027 ၼၼ်ႉ တပ်ႉသိုၵ်းၵူဝ်းၵၢင်ႉ လႆႈတိုၵ်းသိမ်းဢဝ်ဝဵင်းသႅၼ်ဝီသေ ဝၢႆးၼၼ်ႉ မီးပႃးပေႃႈလဵင်ႉလဝ်းပၢၼ်းၶႄႇၶဝ် ၶဝ်ႈမႃးယူႇသဝ်းၼႂ်းဝဵင်းတင်းၼမ်။ ၵူၼ်းမိူင်းသႅၼ်ဝီၵေႃႉၼိုင်ႈလၢတ်ႈဝႃႈ ယွၼ်ႉပၢင်တိုၵ်းသေ ၵူၼ်းမိူင်းပိုၼ်ႉတီႈလႆႈပၢႆႈ ၸိူဝ်းပဵၼ်ပေႃႈလဵင်ႉၶႄႇၶဝ်သမ်ႉ ၶဝ်ႈမႃးၶၢတ်ႈႁိူၼ်းယေး ဢွင်ႈတီႈ လၢၼ်ႉတၢင်းၶၢႆ သူၼ်ႁႆႈၼႃးၵူၼ်းမိူင်းၶဝ်တင်းၼမ်။ သိုပ်ႇလၢတ်ႈထႅင်ႈဝႃႈ လုမ်းၶႃႈႁၢပ်ႇၵၢၼ်ၶုၼ် ဢၼ်သိုၵ်းၵူဝ်းၵၢင်ႉၶဝ်သိမ်းပႅတ်ႈၸိူဝ်းၼႆႉ ယၢမ်းလဵဝ် ၶဝ်ပၼ်ပေႃႈလဵင်ႉၶႄႇၶဝ်ၶၢတ်ႈယူႇဝႆႉ။ မိူၼ်ၼင်ႇ လုမ်းဢုပ်ႉပိူင်ႇၽွင်းငမ်းၵူႈလွင်ႈလွင်ႈလႄႈ လုမ်းၶႄႇၾႆးၸိူဝ်းၼႆႉၵေႃႈ ၶႄႇၶဝ်သမ်ႉပေႃးမႃးယႃႉလႅဝ်သေ ၵေႃႇသၢင်ႈပဵၼ်ႁိူၼ်းတိုၵ်းသုင်ၵွၼ်ႇ။ လိူဝ်ၼၼ်ႉ ၶဝ်မႃးၶၢတ်ႈယိမ်ႁိူၼ်းယေး ၼႂ်းဝဵင်းတႃႇယူႇသဝ်းၸူဝ်ႈၶၢဝ်းထႅင်ႈ။ ႁိူၼ်းဢၼ်ၵူၼ်းပိုၼ်ႉတီႈၶဝ်ပၢႆႈၽေးသေ ဢမ်ႇပႆႇၸၢင်ႈပွၵ်ႈမႃးၶိုၼ်းၼၼ်ႉၵေႃႈ ၶဝ်ယင်းၶဝ်ႈယူႇၵွၼ်ႇၶႃႈဢေႃႈ။ ႁိူၼ်းယေးဢၼ်မီးၼႂ်းဝဵင်းၼၼ်ႉ ၶဝ်ပၼ်ၵႃႈၶၢတ်ႈႁိူၼ်း 1 လိူၼ်ၼႆႉ 500,000 ထိုင် 50 သႅၼ်။ ႁိူၼ်းဢၼ်ၶဝ်ၶၢတ်ႈယိမ်ၼၼ်ႉၵေႃႈ မႄးယႃႉမူတ်းယဝ်ႉသေ ၶိုၼ်းတေႁဵတ်းမႂ်ႇ ၶိုင်ၶမ်ႉဝႆႉ။ ဢွၼ်တီႈၶဝ်ႁိမ်ၼႆႉ ပဵၼ်တီႈၵူၼ်းၶွၼ်ႈၵႂႃႇမႃးၼမ် ၼႂ်းဝဵင်းၼႆႉ ၶဝ်တေပိုတ်ႇလၢၼ်ႉၵုၼ်ႇၵႃႉတၢင်းၶၢႆ လၢၼ်ႉယႃႈယႃ လၢၼ်ႉၶဝ်ႈၽၵ်းၸိူဝ်းၼႆႉဝႃႈၼႆ။ ဢွင်ႈတီႈလိၼ်ၽုၵ်ႇသွမ်ႈ မိူၼ်ၸိူင်ႉၼင်ႇ သူၼ်ႁႆႈၼႃးၸိူဝ်းၼႆႉၵေႃႈ ၶႄႇၶဝ်တေၽုၵ်ႇဢွႆႈလႄႈ ၵူၺ်ႈၼႆသေ ႁႃၶၢတ်ႈယိမ်ယူႇ။ ၶဝ်ႁႃၶၢတ်ႈတီႈလိၼ်သူၼ်ၼႆႉ ၽႅဝ်ထိုင်တီႈလႅၼ်လိၼ်ၸၢဝ်းဝဵင်းလႃႈသဵဝ်ႈၵွၼ်ႇ။ ၵမ်ႈၽွင်ႈၶၢတ်ႈယိမ်ဢဝ် ၵမ်ႈၽွင်ႈတႄႉၵေႃႈ သိုဝ်ႉပဵၼ်ၸဝ်ႈၶွင်တႄႉယဝ်ႉ။ ပၢႆပႃးဢၼ်ၸဝ်ႈမၼ်းဢမ်ႇယူႇၼၼ်ႉထႅင်ႈ ဢမ်ႇမီးၽႂ်လႂ် ႁတ်းႁၢမ်ႈႁတ်းလၢတ်ႈၶိုၼ်းၼႆယဝ်ႉ။ ၸိူဝ်းၶဝ်လတ်းမႃးတၢင်းလႅၼ်လိၼ်သေ သိုပ်ႇလတ်းၶဝ်ႈမႃးဝဵင်းမူႇၸေႊ ၼမ်ႉၽႃႉ ၶျိၼ်းသူၺ်ႇႁေႃႇ မိူင်းၵူဝ်း ၵျူႇၶူၵ်ႉ ပၢင်ႇသၢႆး ၸိူဝ်းၼႆႉ လႆႈႁၼ်ၶဝ်ႁေႃႈၵႂႃႇၵႂႃႇမႃးၼႂ်းဝဵင်း ပဵၼ်ဝႂ်လႅင်ႇသဵၼ်ႈမိူင်းၶႄႇဢဝ်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်မေႃတိုၵ်းသိုၵ်းၵူၺ်း ပေႃးပဵၼ်ပၢႆးမၢၵ်ႈမီးတႄႉ ၶဝ်တေႁွင်ႉၵူၼ်းဢၼ်မေႃမၼ်း ၶဝ်ႈမႃးႁဵတ်းဢဝ်။ တေႃႈလဵဝ်ၼႆႉ ၵၢတ်ႇလူင်မိူင်းသႅၼ်ဝီႁဝ်းၵေႃႈ ထုၵ်ႇယႃႉလႅဝ်ပႅတ်ႈယဝ်ႉ။ ငိၼ်းဝႃႈ ၶဝ်တေသၢင်ႈတိုၵ်းလူင်ႁူၵ်းၸၼ်ႉၼႆၶႃႈဝႃႈ။ ၼၼ်ႉၵေႃႈပဵၼ်ၸုမ်းၶႄႇလဝ်းပၢၼ်ႉၶႄႇၶဝ်ၵေႃႉၶိုင်ၵူၺ်း။ ၼႃႈတၢင်းႁွင်ႇဝဵင်းသႅၼ်ဝီ ယၢၼ်ၵႆမွၵ်ႈ 70 လၵ်းၼႆႉၵေႃႈ တေမီးဝဵင်းမူႇၸေႊ ပဵၼ်ၵဵတ်ႉလၢၼ်ႇၵၢၼ်ၵႃႉၶၢႆမိူင်းၶႄႇ မိူင်းႁူမ်ႈတုမ်သေ မိူၼ်ၼင်ႇ ၼႃႈတၢင်းဢွၵ်ႇဝဵင်းသႅၼ်ဝီ ယၢၼ်ၵႆမွၵ်ႈ 70 လၵ်းပၢႆၼၼ်ႉၵေႃႈ တေမီးၵဵတ်ႉလၢၼ်ႇၵၢၼ်ၵႃႉၶၢႆ ဝဵင်းၼမ်ႉၽႃႉ ၶျိၼ်းသူၺ်ႇႁေႃႇ။ ဝဵင်းသႅၼ်ဝီၼႆႉ မီးသီႇပွၵ်ႉ မီး 36 ဢိူင်ႇ ႁူဝ်ၼပ်ႉၵူၼ်းမီးမွၵ်ႈ 60,000 ၵေႃႉပၢႆၼႆၶႃႈဢေႃႈ။ ၸွမ်းၼင်ႇသဵၼ်ႈသၢႆမၢႆ ၽၢႆႇႁွင်ႈၵၢၼ်ဢုပ်ႉပိူင်ႇၽွင်းငမ်းၵူႈလွင်ႈလွင်ႈ ၶွင်သိုၵ်းမၢၼ်ႈ လႆႈၵဵပ်းမႃး တေႃႇထိုင်လိူၼ်ထူၼ်ႈ 3 ပီ 2023 ၼႂ်းႁူဝ်ၼပ်ႉၵူၼ်း 60,000 ၵေႃႉၼႆႉ တႃႇ 30,000 ၵေႃႉ တေပဵၼ်ၸၢဝ်းၶိူဝ်းတႆးယဝ်ႉၵေႃႈ လႆႈႁၼ်သိုၵ်းမၢၼ်ႈၶဝ်မၵ်းမၼ်ႈပဵၼ်ၸၢဝ်းၶိူဝ်းၶႄႇမွၵ်ႈ 10,000 ပၢႆ ၼႆႉပဵၼ်ၸၢဝ်းၶိူဝ်းမၢၼ်ႈ။ ၸၢဝ်းၶိူဝ်းၶၢင်သမ်ႉ တေမီး 5,000 ၵေႃႉ လႆႈဝႃႈပဵၼ်ႁူဝ်ၼပ်ႉၵူၼ်းၼမ်သုတ်းထီႉသၢမ် ယူႇသဝ်းဝႆႉၼႂ်းဝဵင်းသႅၼ်ဝီသေ ဢွင်ႈတီႈတႃႇၽုၵ်ႇသွမ်ႈၵေႃႈ တေမီးယူႇ 40,000 ဢေႇၵႃႉ။ တေလႆႈဝႃႈ ဝဵင်းသႅၼ်ဝီၼႆႉ ပဵၼ်ယွင်ၶဝ်ႈလူင်တၢင်ႇမိူင်းတႆးပွတ်းႁွင်ႇ ၵူၼ်းမိူင်းပိုၼ်ႉတီႈၶဝ်ၵေႃႈ ႁဵတ်းၵၢၼ်ၽုၵ်ႇသွမ်ႈ လႆႈႁူႉဝႃႈ ၽုၵ်ႇသွမ်ႈၶဝ်ႈၼႃး ၶၢဝ်းမႆႈလႄႈ ၶၢဝ်းၽူၼ် ၸမ် 17,000 ဢေႇၵႃႉၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ ၶႄႇၶဝ်မႃးယိမ်တီႈလိၼ်တႃႇၽုၵ်ႇဢွႆႈ တႅင်တမ်ႇပူႇ တႅင်တဝ်ႈလႄႈ မၢၵ်ႇမႆႉထႅင်ႈတင်းၼမ်။ ၵူၼ်းပိုၼ်ႉတီႈၶဝ်ၵေႃႈ ၶၢတ်ႈယိမ်တီႈလိၼ်သေတႃႉ ဝၢႆးၼႆႉ တေမီးၽေးၼင်လိၼ်လူႉၵွႆၼႆၶႃႈဢေႃႈ။ ပူၼ်ႉမႃးဝၼ်းထီႉ 18 လိူၼ်ထူၼ်ႈ 7 ပီ 2024 တပ်ႉသိုၵ်းမၢၼ်ႈ ဢဝ်ၶိူင်ႈမိၼ်ပွႆႇမၢၵ်ႇတူၵ်းသႂ်ႇၵၢတ်ႇလူင်ဝဵင်းသႅၼ်ဝီလႄႈ တိူဝ်ႉၺႃးၵူၼ်းမိူင်းလူႉတၢႆၵႂႃႇ 10 ၵေႃႉ လၢၼ်ႉတၢင်းၶၢႆၸွမ်းၵၢတ်ႇၵေႃႈ လူႉလႅဝ်ၵမ်ႈၽွင်ႈ။ တႄႇလိူၼ်ထူၼ်ႈ 4 ပီ 2025 မႃး တပ်ႉသိုၵ်းၵူဝ်းၵၢင်ႉၶဝ် ပိၵ်ႉသိမ်းပႅတ်ႈၵၢတ်ႇလူင်ဝဵင်းသႅၼ်ဝီသေ ၸႂ်ႉႁႂ်ႈၵူၼ်းမိူင်းၶၢႆႉၵႂႃႇၶၢႆၵၢတ်ႇမႂ်ႇ ဢၼ်မီးတၢင်းဝၢၼ်ႈပၢင်လေႃႉ ယၢၼ်ၵႆဝဵင်းသႅၼ်ဝီမွၵ်ႈလၵ်းပၢႆ။ ၵူၼ်းမိူင်းသၢၼ်ၶတ်း ဢမ်ႇၽွမ်ႉလႆႈၸႂ်လွင်ႈၼႆႉ။ ၵူၼ်းပိုၼ်ႉတီႈလၢတ်ႈဝႃႈ ၼႂ်းၵူၼ်းၸိူဝ်းသၢၼ်ၶတ်းလွၵ်းၵၢတ်ႇၼၼ်ႉ သိုၵ်းၵူဝ်းၵၢင်ႉၶဝ် တီႉၺွပ်းၵႂႃႇသီႇၵေႃႉ ၶိုၼ်းပွႆႇတူဝ်မႃးသၢမ်ၵေႃႉ။ ဢၼ်ၵိုတ်းထႅင်ႈၵေႃႉၼိုင်ႈ ပဵၼ်ၼၢင်းယိင်း ဢႃႇယု 40 ပီ ပဵၼ်ၸၢဝ်းၶႄႇ လႆႈႁူႉဝႃႈ သိုၵ်းၵူဝ်းၵၢင်ႉဢဝ်တူဝ်မၼ်းၼၢင်းၵႂႃႇဝႆႉဝဵင်းလဝ်ႉၵၢႆး။ ၸဵမ်ၼၼ်ႉတေႃႇထိုင်မိူဝ်ႈလဵဝ် ဢမ်ႇလႆႈႁၼ်မၼ်းၼၢင်းယဝ်ႉ။ ဝၢႆးလင်ၼႆႉၵေႃႈ ၵူၼ်းမိူင်းဢမ်ႇႁတ်းထတ်းသၢင် ၼႄၵၢင်ၸႂ်လွင်ႈသိုၵ်းၵူဝ်းၵၢင်ႉၶဝ်ႁဵတ်းသၢင်ႈ ၽေႃႇၼမ်ႉၽေႃႇတူဝ် ၼႃႈၵၢၼ်ၶဝ်ၼႂ်းဝဵင်းသႅၼ်ဝီၼႆယဝ်ႉ။ ထႅင်ႈဝႃႈ ဝၢႆးသေၼႄၵၢင်ၸႂ်လွင်ႈၵၢတ်ႇယဝ်ႉ ၶဝ်ႁွင်ႉပီႈၼၢင်းၼၼ်ႉၵႂႃႇတၢင်းဝဵင်းလဝ်ႉၵၢႆးသေ ႁၢႆလၢႆၵႂႃႇ ဢမ်ႇမီးၽႂ်ႁတ်းလၢတ်ႈၸွမ်းသင်ယဝ်ႉၶႃႈ။ ယၢမ်းလဵဝ်ၶႄႇၶဝ် ၶဝ်ႈမႃးၶၢတ်ႈယိမ်တီႈလိၼ်ဝၢၼ်ႈႁိူၼ်းၼႂ်းဝဵင်း ၼႃးၵေႃႈပႃးၵႂႃႇယဝ်ႉ။ သိုၵ်းၵူဝ်းၵၢင်ႉတႄႉ ယၢမ်ႈလၢတ်ႈဝႃႈ ၽႂ်ဢမ်ႇမီးၶႂၢင်ႉၶၢႆတီႈလိၼ်ဝၢင်းႁိူၼ်းၼႂ်းဝဵင်း ၵူၺ်းၵႃႈ ပဵၼ်ၶဝ်ၵူၺ်းဢၼ်ၶၢႆ ဢၼ်ႁဵတ်းယူႇၼႆႉ ဢမ်ႇမီးၽႂ်ႁတ်းထတ်းသၢင်ၸွမ်းသင်ၼႆယဝ်ႉ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 10 ပီ 2023 ဢၼ်ဝႃႈၽႅၼ်ၵၢၼ် 1027 ၼၼ်ႉ တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းၵူၼ်းမိူင်း PLA လႄႈ တပ်ႉသိုၵ်းယၢင်းလႅင် KNDF တပ်ႉသိုၵ်း TNLA ႁူမ်ႈႁွမ်းၵၼ်သေ တိုၵ်းသိမ်းဢဝ်ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ တီႈတႂ်ႈမိုဝ်းၶွင်သီႇသိုၵ်းမၢၼ်ႈၶဝ်။ ဝၢႆးသေသိုၵ်းၵူဝ်းၵၢင်ႉသိမ်းလႆႈဝဵင်းသႅၼ်ဝီယဝ်ႉၵေႃႈ တပ်ႉသိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၶိူဝ်းယႂ်း ႁူင်းပလိၵ်ႈႁၢၼ် ႁွင်ႈၵၢၼ်ၶႃႈႁၢပ်ႇၵၢၼ်ၶုၼ် ႁူင်းလိုဝ်ႈသဝ်း ၸွမ်းပွၵ်ႉၸွမ်းယွမ်ႇ တီႈၵူၼ်းမိူင်းယူႇသဝ်းၸိူဝ်းၼႆႉ မၢၵ်ႇလူင်တူၵ်းတိူဝ်ႉၺႃးၵူၼ်းမိူင်းလူႉတၢႆ 30 ပၢႆ။ ယွၼ်ႉလူင်ပွင်ၸိုင်ႈမိူင်းၶႄႇ ၶဝ်ႈငူပ်ႉငီႉပၼ် မိူဝ်ႈၼႂ်းပၢင်ၵုမ်ဝဵင်းၶုၼ်မိင်း ဝၼ်းထီႉ 17 လိူၼ်ထူၼ်ႈ 1 ပီ 2025 သေ တင်းသွင်ၽၢႆႇပိုၼ်ၽၢဝ်ႇ လႆႈၵိုတ်းယိုဝ်းၵၼ်ၵေႃႈ သိုၵ်းမၢၼ်ႈၶဝ်ၸင်ႇၵိုတ်းလွင်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇဝဵင်းသႅၼ်ဝီ။ ၼႂ်းပၢင်တိုၵ်း 1027 ၼႆႉ ၵူၼ်းမိူင်းသႅၼ်ဝီ လႆႈပၢႆႈၽေး ဝၢႆးသေသိုၵ်းၵူဝ်းၵၢင်ႉသိမ်းလႆႈဝဵင်းသႅၼ်ဝီမူတ်းယဝ်ႉၵေႃႈ ၵူၼ်းမိူင်းပိုၼ်ႉတီႈၶဝ် ဢွၼ်ၵၼ်ပွၵ်ႈမႃးယူႇၶိုၼ်းႁိူၼ်းသေတႃႉ ယွၼ်ႉသိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇတူၵ်းသႂ်ႇဢမ်ႇထၢတ်ႇလႄႈ ၶိုၼ်းလႆႈဢွၼ်ၵၼ်ဢွၵ်ႇယၢၼ်ဝၢၼ်ႈဝဵင်းၶိုၼ်းထႅင်ႈပွၵ်ႈၼိုင်ႈ။ ၵူၼ်းမိူင်းဢၼ်ပၢႆႈဢွၵ်ႇဝဵင်းသႅၼ်ဝီ ၸိူဝ်းပဵၼ်ၸၢဝ်းၶိူဝ်းတႆးၵမ်ႈပႃႈၼမ်ၼႆႉ ဢွၼ်ၵၼ်ပၢႆႈမႃးမိူင်းတႆးပွတ်းၸၢၼ်း မိူင်းတႆးပွတ်းဢွၵ်ႇၶူင်းလႄႈ မိူင်းထႆးၼႆယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းၼႆႉၵေႃႈ လႆႈပိုင်ႈမႃးတီႈၼႂ်းသိုဝ်ႇၶၢဝ်ႇငၢဝ်းႁၢင်ႈသဵင်တႆးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း လၢႆတီႈလၢႆတၢင်း ၸွမ်းၼင်ႇဢၼ်ႁဝ်းၶႃႈလႆႈႁပ်ႉႁူႉသေ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ မီးဝႆႉၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးၵမ်ႉထႅမ်ပၼ်ႁႅင်းၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။